မႂ်ႇသုင်ၶႃႈ မႂ်ႇသုင် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၸဝ်ႈၶႃႈ မႂ်ႇသုင်ၶႃႈ။ သြႃႇၶူးမိူင်းလီ ဢွၵ်ႇမႃးလၢတ်ႈလွင်ႈ ႁႅင်းထၢတ်ႈတူဝ်ၼပ်ႉ ႁႅင်းထၢတ်ႈတူဝ်ၼပ်ႉပၼ်ၽွၼ်းလီ။ ပေႃးႁဝ်းၸႂ်ႉၼႂ်းမၢႆၸၢၵ်ႈလၢတ်ႈ တေပဵၼ်ဢၼ်ၸွႆႈႁဝ်း ၽၢႆႇႁႃၵၢၼ်ႁႃငၢၼ်း ႁႃငိုၼ်းႁႃၶမ်း။ မၢႆၸၢၵ်ႈလၢတ်ႈလီ ႁႃငိုၼ်းငၢႆႈ။ မိူဝ်ႈၼႆႉမႃးထိုင်တူဝ်ၼပ်ႉ 453 453 354 မိူဝ်ႈၼႆႉမႃးထိုင်တူဝ်ၼပ်ႉၵူၼ်းၵႆႉ မိူဝ်ႈၼႆႉမႃးထိုင်တူဝ်ၼပ်ႉၵူၼ်းၵႆႉ ပေႃးဝႃႈ တူဝ်ၼပ်ႉ 354 453 ပေႃးၽႂ်ၸႂ်ႉၵေႃႈပဵၼ်ၵူၼ်းၵႆႉ ပဵၼ်ၵူၼ်းၵႆႉၼႃႇ။ ၼႂ်းလွင်ႈႁဵတ်းၵၢၼ်ႁဵတ်းငၢၼ်းၵေႃႈလီ လွင်ႈဢဵၼ်ႁႅင်းၵေႃႈလီ ၵမ်းတူၺ်းထွမ်ႇတူၺ်းသဵင်ၵမ်း သဵင်တွင်ႈလင်လီ တွင်ႈယိၼ်းလီ ထွမ်ႇတူၺ်းၵမ်းၵၼ်။ ငိုၼ်းငၢႆႈ။ မိူဝ်ႈၼႆႉမႃးထိုင်တူဝ်ၼပ်ႉ 10 မိူဝ်ႈၼႆႉမႃးထိုင်တူဝ်ၼပ်ႉၵူၼ်းၵႆႉ မိူဝ်ႈၼႆႉထိုင်တူဝ်ၼပ်ႉၵူၼ်းၵႆႉၶႃႈ။ ပေႃးၽႂ်ၸႂ်ႉ ပွင်ႇဝႃႈပဵၼ်ၵူၼ်းၵႆႉ။ ပေႃးၽႂ်ၶႂ်ႈပဵၼ်ၵူၼ်းၵႆႉၼႃႇ မိူၼ်ၸိူင်ႉၼင်ႇ ၵႆႉႁဵတ်းၵၢၼ်ၼႃႇ ၵႆႉတူင်ႉၵႆႉၼိုင် ၵႆႉဢွၵ်ႇဢဵၼ်ႁႅင်း လႆႈၸႂ်ႉႁႅင်းတူဝ် ႁႅင်းတိၼ်ႁႅင်းမိုဝ်း ႁဝ်းလူဝ်ႇၸႂ်ႉဢဵၼ်ႁႅင်း ပေႃးၼႆ တူဝ်ၼပ်ႉဢၼ်ၼႆႉၶႃႈ ပၼ်ၽွၼ်းလီ။ တူဝ်ၼပ်ႉမီးႁႅင်း ယဝ်ႉၵေႃႈ တူဝ်ၼပ်ႉၵူၼ်းၵႆႉ ယဝ်ႉၵေႃႈ မီးပိင်ႇၺႃႇ။ ပေႃးဝႃႈ တူဝ်ၼပ်ႉ 3553 ၼႆႉ ပဵၼ်ၵူၼ်းၵႅၼ်ႇၶႅင် ပဵၼ်ၵူၼ်းၵႆႉ ပဵၼ်ၵူၼ်းမီးဢဵၼ်ႁႅင်း။ ယဝ်ႉၵေႃႈ တူဝ်ၼပ်ႉ 54 ပဵၼ်ၵူၼ်းမီးပိင်ႇၺႃႇ။ ပဵၼ်ၵူၼ်းမီးပိင်ႇၺႃႇ တူဝ်ၼပ်ႉ 54 4554။ ၵမ်ႈၼမ်ဢဝ်ၸႂ်ႉ ၼႂ်းလုၵ်ႈဢွၼ်ႇႁူင်းႁဵၼ်း လွၼ်ႉႁဵၼ်းၼင် ႁဵၼ်းလိၵ်ႈႁဵၼ်းလၢႆး ၵူၼ်းတိုၵ်ႉႁဵၼ်းလိၵ်ႈႁဵၼ်းလၢႆး ႁဵၼ်းပိင်ႇၺႃႇ ၵူႈပၢႆးပၢႆး ၵမ်ႈၼမ်ၸႂ်ႉ တူဝ်ၼပ်ႉ 54 ၼႃႇ။ သဵင်လူတ်ႉလင်ၼႃႇ ပွႆႇၶဝ်ႈၵႂႃႇႁႂ်ႈၵမ်း။ ၵႂႃႇယဝ်ႉၶႃႈ။ မိူဝ်ႈၼႆႉ လွၼ်ႉမႃးသိုဝ်ႉတၢင်းၵိၼ်တၢင်းယမ်ႉၼမ်။ တူဝ်ၼပ်ႉဢၼ်မႃးပၼ်မိူဝ်ႈၼႆႉၵေႃႈ ထိုင်တူဝ်ၼပ်ႉ 354 453 ပဵၼ်တူဝ်ၼပ်ႉဢၼ်လႆႈၽွၼ်းလီ ၽၢႆႇပိင်ႇၺႃႇၺၢၼ်ႇလီ ၽၢႆႇမီးၺၢၼ်ႇမီးပိင်ႇၺႃႇလီ လႄႈ ၽၢႆႇမီးဢဵၼ်ႁႅင်းလီ။ ပေႃးၽႂ်လူဝ်ႇမီးဢဵၼ်မီးႁႅင်း ႁႅင်းတူဝ်ၵႅၼ်ႇၶႅင် ႁႅင်းတိၼ်ႁႅင်းမိုဝ်းယႂ်ႇ ပေႃးၼႆၵေႃႈ လူဝ်ႇၸႂ်ႉတူဝ်ၼပ်ႉ 354 ၼႃႇ။ 3553 ၼႆႉ မၼ်းပၼ်ၽွၼ်းလီ ႁႅင်းတိၼ်ႁႅင်းမိုဝ်း ႁႅင်းတူဝ်ၵႅၼ်ႇၶႅင်။ ယဝ်ႉၵေႃႈ တူဝ်ၼပ်ႉ 54 45 ၼႆႉ ပၼ်ၽွၼ်းလီ မီးၺၢၼ်ႇမီးပိင်ႇၺႃႇ လႆႈၽွၼ်းလီၸွမ်းၵၼ်။ မိူၼ်ၼင်ႇဝႃႈ မီးၺၢၼ်ႇပိင်ႇၺႃႇ လႄႈ မီးဢဵၼ်ႁႅင်း။ ပေႃးၸိူင်ႉၼၼ်ၵေႃႈ တေလၢတ်ႈၼႄတီႈမႃးမၼ်းၼႃႇ တီႈမႃးမၼ်း တူဝ်ၼပ်ႉတူဝ် 3 ၼႆႉ ၵႅၼ်ႇၶႅင်ႁႅင်းယႂ်ႇ မိူၼ်ၼင်ႇၵူၼ်းဢၼ်လဵၼ်ႈႁႅင်းၼႃႇ ၵူၼ်းယုၵ်ႉၼၵ်းၼၵ်း ၵူၼ်းဢွၵ်ႇႁႅင်း ၵူၼ်းဢၼ်ႁႅင်းယႂ်ႇ တူဝ်ၶိင်းမၢင်ႇသၢင်ႇ ၶိူင်ႇၶမ်ႉၼႅၼ်ႈၼႃ ၵူၼ်းႁႅင်းယႂ်ႇ ၸိူဝ်းၼႆႉပဵၼ်တူဝ်ၼပ်ႉ 3။ ၵူၼ်းလႅၼ်ႈႁႅင်း ၵူၼ်းဢၼ်လဵၼ်ႈႁႅင်းၵူႈမဵဝ်းမဵဝ်း လဵၼ်ႈၶူၼ်ၵႆႇ ပေႃႉၶူၼ်ၵႆႇ ပိတ်ႉမၢၵ်ႇၼင်မူၼ်း လဵၼ်ႈပၢတ်ႉသၵႅတ်ႉပေႃး လဵၼ်ႈပူဝ်ႇလုင်း လဵၼ်ႈသင်ၵေႃႈယဝ်ႉၼႃႇ ဢၼ်ဢွၵ်ႇႁႅင်း ဢၼ်လႅၼ်ႈၶေႉၵၼ် ဢၼ်ပုင်ႈၶေႉၵၼ် ဢၼ်ၸွၵ်းၶေႉၵၼ် လႄႈၵေႃႈ ၵၢၼ်ဢွၵ်ႇႁႅင်းၼၼ်ႉ ၶဝ်ၸႂ်ႉတူဝ် 3။ ၵူၼ်းၸိူဝ်းၼႆႉ ၶဝ်ၸႂ်ႉတူဝ် 3 ၼမ်ၼမ် ပေႃးဝႃႈၶဝ်လူဝ်ႇၸႂ်ႉႁႅင်းတူဝ် ပဵၼ်ၵၢၼ်ၶေႉပေႉပိူၼ်ႈ လႄႈ ၶဝ်ၸႂ်ႉတူဝ် 3 ၼမ် မီး 3 ၼမ်။ ၵူၼ်းဢၼ်ၸႂ်ႉတူဝ် 3 ၼမ်ၼႆႉ ပဵၼ်ၵူၼ်းၸႂ်ႉႁႅင်းတူဝ်ၼႃႇ။ ပေႃးၸႂ်ႉတူဝ် 5 ၼမ် သမ်ႉပဵၼ်ၵူၼ်းမီးပိင်ႇၺႃႇ မိူၼ်ၼင်ႇဝႃႈ ၵူၼ်းဢၼ်မီးသတိပိင်ႇၺႃႇလီ ပဵၼ်ၶူးပႃးဢႃႇၸၢၼ်ႇ ပဵၼ်သြႃႇ ပဵၼ်ၶူးသွၼ် ပဵၼ်ၵူၼ်းသင်ႇသွၼ်ပိူၼ်ႈ ပဵၼ်သြႃႇပိူၼ်ႈ ပဵၼ်ႁူဝ်ထႅဝ် ႁူဝ်ၸုမ်း ႁူဝ်မုၵ်ႉ ႁူဝ်မူႇပိူၼ်ႈ ပဵၼ်ႁူဝ်ၸုမ်းပိူၼ်ႈ ႁူဝ်ထႅဝ်ပိူၼ်ႈ ႁူဝ်မုၵ်ႉ ႁူဝ်မူႇပိူၼ်ႈ ၸိူဝ်းၼႆႉ ၵွပ်ႈပိူဝ်ႈၶဝ်လူဝ်ႇပိင်ႇၺႃႇ ၶဝ်ၸိူဝ်းၼႆႉသမ်ႉ ၸႂ်ႉတူဝ် 5 ၼႃႇ။ ၵမ်းၼႆႉ တူဝ် 4 ၼႆႉသမ်ႉ ၵူၼ်းဢၼ်မေႃလၢတ်ႈမေႃၸႃ မေႃၵပ်းသိုပ်ႇ ၶဝ်ၸႂ်ႉသူပ်းၸႂ်လႄႈ ႁဵတ်းၵၢၼ်ႁဵတ်းငၢၼ်းၼၼ်ႉ သမ်ႉၸႂ်ႉတူဝ် 4။ ဢၼ်ၼႆႉပဵၼ်တီႈမႃးၼႃႇ။ ပေႃးမႃးတူၺ်းတီႈမႃးၵေႃႈ ၶႅမ်ႉလႅပ်ႈယူႇၵူႈတီႈ။ တူဝ် 3 ၵႅၼ်ႇၶႅင် ႁႅင်းတူဝ် ႁႅင်းၸႂ်ၵႅၼ်ႇၶႅင်။ တူဝ် 5 မီးၺၢၼ်ႇပိင်ႇၺႃႇ မီးတၢင်းႁူႉ မီးၸႂ်ထမ်းတြႃးၽဵင်ႇပဵင်း။ တူဝ် 4 ၵပ်းသိုပ်ႇၵေႃႈမေႃ လၢတ်ႈတေႃႇၵေႃႈမေႃ ၵပ်းသိုပ်ႇၵူၼ်းၵေႃႈမေႃ လၢတ်ႈတေႃႇၵူၼ်းၵေႃႈမေႃ ဢုပ်ႇလၢတ်ႈသင်ၵေႃႈၶႅမ်ႉ လွင်ႈဢုပ်ႇလွင်ႈလၢတ်ႈ ၶႅမ်ႉတႄႉတႄႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ထွမ်ႇတူၺ်းတီႈမႃး မၼ်းၵေႃႈၶႅမ်ႉတင်းသၢမ်တီႈ။ မိူဝ်ႈၼႆႉၸင်ႇမႃးဢဝ်တူဝ်ၼပ်ႉ 354 ဢမ်ႇၼၼ်ၵေႃႈ 453 မႃးတၢမ်းၵၼ်။ ပေႃးပဵၼ်ၵူၼ်းႁဵတ်းၵၢၼ်ၵေႃႈ ႁဵတ်းၵၢၼ်ၵျႃႉ ၵူၺ်းၵႃႈပဵၼ်ၵူၼ်းမီးပိင်ႇၺႃႇ ႁဵတ်းၵၢၼ်ၵေႃႈၶႅမ်ႉလႅပ်ႈ။ ပေႃးပဵၼ်ၵူၼ်းႁႃငိုၼ်းၵေႃႈ ႁႃငိုၼ်းၵျႃႉ ၵွပ်ႈပိူဝ်ႈဝႃႈမီးပိင်ႇၺႃႇ မီးတၢင်းၶတ်းၸႂ် ႁႅင်းတူဝ်ၵႅၼ်ႇၶႅင် ထၢတ်ႈၸႂ်ၵႅၼ်ႇၶႅင် ႁဵတ်းသင်ၵေႃႈ ႁဵတ်းထိုင်တီႈ။ ပဵၼ်ၵူၼ်းႁႃငိုၼ်းၵေႃႈ ႁႃတႄႉတႄႉ၊ ပဵၼ်ၵူၼ်းႁဵတ်းၵၢၼ်ၵေႃႈ ပဵၼ်ၵူၼ်းႁဵတ်းၵၢၼ်တႄႉတႄႉ၊ ပဵၼ်ၵူၼ်းလဵၼ်ႈႁႅင်းၵေႃႈ ပဵၼ်ၵူၼ်းလဵၼ်ႈႁႅင်းတႄႉတႄႉၼႃႇ။ မၼ်းပဵၼ်ၵူၼ်းႁဵတ်းတႄႉတႄႉၼၼ်ႉၼႃႇ၊ ဢၼ်ႁဵတ်းတႄႉႁဵတ်းဝႃႈၼၼ်ႉၼႃႇ၊ ၵႂၢမ်းတႆးႁဝ်းပိူၼ်ႈဝႃႈ ႁဵတ်းတႄႉႁဵတ်းဝႃႈ။ မၼ်းပဵၼ်ၵူၼ်းဢၼ်ႁဵတ်းၵၢၼ်သင်ၵေႃႈ တင်ႈၸႂ်တင်ႈၶေႃး ႁဵတ်းတႄႉတႄႉဝႃႈဝႃႈ၊ တင်ႈၸႂ်တင်ႈၶေႃး ႁဵတ်းတႄႉတႄႉဝႃႈဝႃႈ၊ ပႃးၸႂ်ပႃးၶေႃး ႁဵတ်းတဵမ်ထူၼ်ႈၼႃႇ။ တင်းႁႅင်းတူဝ်ႁႅင်းၸႂ် ႁႅင်းတိၼ်ႁႅင်းမိုဝ်း ႁူမ်ႈႁွမ်းၸွမ်းၵၼ်ၼႆႉ ႁဵတ်းသင်ၵေႃႈ ႁဵတ်းပႃးဢူၵ်းပႃးၸႂ်ၼႃႇ၊ တင်ႈဢူၵ်းတင်ႈၸႂ်ႁဵတ်းတႄႉတႄႉ။ မၼ်းပဵၼ်ၵူၼ်းၸိူင်ႉၼၼ် တူဝ်ၼပ်ႉဢၼ်ၼႆႉ။ ပေႃးႁဝ်းၶႂ်ႈသိုဝ်ႉပၼ် ၵူၼ်းႁဵတ်းၵၢၼ်ႁဵတ်းငၢၼ်းႁဝ်း လုၵ်ႈၼွင်ႉတပႄးႁဝ်း လုၵ်ႈၸၢင်ႈႁဝ်း ၸိူဝ်းၼႆႉၵေႃႈ သိုဝ်ႉပၼ်လႆႈ။ ၵွပ်ႈပိူဝ်ႈဝႃႈ ၵၢၼ်ငၢၼ်းၶဝ် ႁဝ်းဝႃႈ မၼ်းၼိင်ႈၼၼ်ႉၵႃႈ ဢမ်ႇၼိင်ႈ။ ႁဝ်းၸႂ်ႉႁဵတ်းၵၢၼ်သင်ၵေႃႈ ၶဝ်ဢမ်ႇၼိင်ႈ ဢမ်ႇၼိင်ႈ ဢမ်ႇတွၵ်ႇ ဢမ်ႇၼပ်ႉ ဢမ်ႇသွၼ်ႇ။ ယၢပ်ႇၼႃႇၶႃႈ ၼႆၵေႃႈ မၼ်းဢမ်ႇဝႃႈ၊ ၼၵ်းၼႃႇၶႃႈ ၼႆၵေႃႈ မၼ်းဢမ်ႇဝႃႈ၊ ႁိူဝ်ႉၼႃႇ ယၢပ်ႇၼႃႇ ၸိူဝ်းၼႆႉ မၼ်းဢမ်ႇဝႃႈလႃးလႃး မၼ်းဢမ်ႇတၵ်ႉသဵင်။ ပေႃးပဵၼ်ၵၢၼ်တေႃႇ မၼ်းႁဵတ်းႁႂ်ႈၶႅမ်ႉၵႂႃႇ ႁဵတ်းႁႂ်ႈယဝ်ႉတူဝ်ႈၵႂႃႇ ႁဵတ်းႁႂ်ႈပဵၼ် တဵမ်ထူၼ်ႈၸွမ်းၼင်ႇၼႃႈတီႈမၼ်းၼၼ်ႉၼေႃႈ။ ၼႆႉၵေႃႈပဵၼ်တူဝ်ၼပ်ႉဢၼ်ၼႆႉ လႆႈဝႃႈပဵၼ်တူဝ်ၼပ်ႉလီၼႃႇ 354 ဢမ်ႇၼၼ်ၵေႃႈ 453။ ၵေႃႈပေႃးသႂ်ႇထႅင်ႈတူဝ်ၼႃႇ ပေႃးသႂ်ႇထႅင်ႈတူဝ် ၶႅၼ်းႁၢင်ႈလီ ပေႃးသီႇတူဝ် တဵမ်ထူၼ်ႈၼႃႇ။ ပေႃးသူၸဝ်ႈတေသႂ်ႇ 354 ႁႂ်ႈသူၸဝ်ႈသႂ်ႇ 3546 ၼႃႇ။ ပေႃးသူၸဝ်ႈသႂ်ႇတၢင်းငဝ်ႈၵေႃႈ သႂ်ႇ 6354 ၸိူင်ႉၼႆၼႃႇ။ ဢၼ်ၼႆႉၼႆႉ ၶႅမ်ႉဝႃႈၶႅမ်ႉၼႃႇ။ ပေႃးသူၸဝ်ႈတေသႂ်ႇထႅင်ႈတူဝ် ပေႃးသႂ်ႇသီႇတူဝ်ၼႆႉ ႁႅင်းမၼ်းတဵမ်ထူၼ်ႈ။ မၼ်းမိူၼ်ၼင်ႇၵႃး လေႃႉမီးသီႇမၢၵ်ႇ မၢၵ်ႇလေႃႉမီးသီႇမၢၵ်ႇ မၢၵ်ႇလေႃႉမီးသီႇလုၵ်ႈၼႃႇ ၵႃးၼႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၢၵ်ႇလေႃႉမီးသီႇလုၵ်ႈ ၶဝ်ႈမႃးတူၺ်းပၼ် တူဝ်ၼပ်ႉမိူဝ်ႈၼႆႉၵေႃႈ ဢဝ်မႃးသၢမ်တူဝ်သေတႃႉၵေႃႈ ႁဝ်းၶႃႈတေသႂ်ႇပၼ်ထႅင်ႈ။ ပေႃးသႂ်ႇတၢင်းငဝ်းၵေႃႈ 6354 ဢၼ်ၼႆႉၵေႃႈပဵၼ်သီႇလုၵ်ႈ။ ပေႃးသႂ်ႇတၢင်းပၢႆၵေႃႈ 3546 ၼႃႇ ဢဝ်ႁူၵ်းမႃးသႂ်ႇႁႂ်ႈ။ ပေႃးၸိူင်ႉၼႆ သူၸဝ်ႈၵေႃႈတဵမ်ထူၼ်ႈဢႃႉ တဵမ်ထူၼ်ႈ လွင်ႈၼင်ႇႁႃၵိၼ်ႁႃယမ်ႉ ၵၢၼ်ငၢၼ်းၵၢၼ်ငိုၼ်းၼႃႇ သႂ်ႇထႅင်ႈတူဝ်။ မိူဝ်ႈလဵဝ်ၼႆႉ ပၼ်တႅမ်ႈလူင်းၵႂႃႇၼႆႉ 354 သူၸဝ်ႈသႂ်ႇထႅင်ႈတူဝ်ၼႃႇ သႂ်ႇထႅင်ႈ 3546 ႁႂ်ႈၼႆၼႃႇ။ 3546 ႁူၵ်းၼႆႉပဵၼ်တူဝ်ငိုၼ်း ငိုၼ်းတႄႉတႄႉၵမ်းလဵဝ် ႁူၵ်းၼႆႉ ပဵၼ်တူဝ်ငိုၼ်းၼႃႇ ႁဝ်းလႆႈယိပ်းလႆႈၼပ်ႉၼၼ်ႉၼႃႇ။ ၵမ်းၼႆႉ ပေႃးတေသႂ်ႇတၢင်းငဝ်းၵေႃႈ သႂ်ႇ 6354 ၼႆၼႃႇ။ 6354 ႁႂ်ႈၼႆ သႂ်ႇသီႇတူဝ် သီႇတူဝ်။ ပေႃးၸိူင်ႉၼႆ သူၸဝ်ႈၵေႃႈ သပၢႆးၸႂ်ၼႃႇ သပၢႆးၸႂ် သပၢႆးၸႂ်ၼႆႉ ၵႂၢမ်းတႆးႁဝ်းတေဝႃႈႁိုဝ်ႁူႉ တေဝႃႈ ၵေႃႈပေႃးပွင်ႇၸႂ်ၵၼ်ၵႃႈ သပၢႆးၸႂ်ၼႃႇ။ ပေႃးမီးတူဝ်ၼပ်ႉ ၼႂ်းမၢႆၸၢၵ်ႈလၢတ်ႈ ပဵၼ် 6354 ဢမ်ႇၼၼ်ၵေႃႈ 3546 ၼႆႉ သီႇတူဝ်ၼႆႉၵေႃႈ သပၢႆးၸႂ် သပၢႆးၸႂ်ၼႃႇ။ ၵႂၢမ်းတႆးဝႃႈႁိုဝ် သပၢႆးၸႂ် သပၢႆး သပၢႆး ၶႅမ်ႉဢႃႉ ၼႆၵႃႈၼႃႇ။ ၵႂၢမ်းတႆးဝႃႈ ၶႅမ်ႉဢႃႉၼႃႇ။ ၸႂ်ႈဝႃႈ ၸႂ်ႈဝႃႈ ၵႂၢမ်းတႆးႁဝ်းဝႃႈ ၶႅမ်ႉဢႃႉၼႃႇ။ ပေႃးမီးသီႇတူဝ်ၼႆႉၵေႃႈ ၶႅမ်ႉဢႃႉၼႃႇ။ ၵမ်းၼႆႉ ႁဝ်းတူၺ်းထႅင်ႈထႅဝ် ထႅင်ႈထႅဝ်သမ်ႉ 453 453 ၼႆႉ ၽွၼ်းလီမၼ်းၵေႃႈ မိူၼ်ၵၼ်ဢႃႉၼႃႇ။ ၽွၼ်းလီမၼ်းမိူၼ်ၵၼ်။ လွင်ႈ 3553 ၼႆႉ ပဵၼ်ႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်။ ၵူၼ်းမီး 35 ဢမ်ႇၼၼ်ၵေႃႈ မီး 53 ပဵၼ်ၵူၼ်းမီးႁႅင်းတူဝ်ႁႅင်းၸႂ်ၵႅၼ်ႇၶႅင်။ ၵမ်းၼႆႉ ပေႃးမီး 4554 ပဵၼ်ၵူၼ်းမီးၺၢၼ်ႇပိင်ႇၺႃႇ ၺၢၼ်ႇလီ ပိင်ႇၺႃႇလီ။ ႁဵတ်းလႄႈ ပေႃးမႃးၸပ်းၵၼ်သၢမ်တူဝ်ၵေႃႈ ၽွၼ်းလီမၼ်းၵေႃႈ လႆႈမိူၼ်ၵၼ် ဢၼ်မၼ်းၸိူင်ႉၼင်ႇဝႃႈမိူဝ်ႈၵႆႈၼၼ်ႉ။ ၵမ်းၼႆႉ ႁဝ်းတေသႂ်ႇပၼ်ထႅင်ႈတူဝ်ၼိုင်ႈ ႁႂ်ႈသူၸဝ်ႈလႆႈၸႂ်ႉ မၢႆၸၢၵ်ႈလၢတ်ႈ ဢၼ်ၶႅမ်ႉၶႅမ်ႉၼႃႇ။ ႁဝ်းတေသႂ်ႇပၼ်ထႅင်ႈတူဝ်ၵေႃႈ တေသႂ်ႇ 6453 ၼႃႇ။ 6453 သႂ်ႇၸိူင်ႉၼႆထႅင်ႈတူဝ် ပဵၼ်သီႇလုၵ်ႈဢႃႉ။ ၵမ်းၼႆႉ ပေႃးသႂ်ႇတၢင်းပၢႆၵေႃႈ 4536 ၼႃႇ။ 4536 ပေႃးပဵၼ်သီႇတူဝ်ၸိူင်ႉၼႆ သူၸဝ်ႈၵေႃႈ လႆႈၸႂ်ႉမၢႆၸၢၵ်ႈလၢတ်ႈၶႅမ်ႉဢႃႉၼႃႇ။ ပေႃးဝႃႈၶႅမ်ႉဢႃႉၼႆ မၼ်းၶႅမ်ႉၵူႈမဵဝ်းၼႃႇ ၼႃႇ ၶႅမ်ႉဢႃႉ။ မီးၶူးၸၢႆးၸိုၼ်ႈ ယူႇတီႈၼႂ်းမိူင်းၼိူဝ်ပုၼ်ႉ မၼ်းဝႃႈ ၶႅမ်ႉသႃႇ ၼႆဝႃႈ။ ႁဝ်းဝႃႈ သြႃႇဢဝ်ၵႂၢမ်းတီႈလႂ်လၢတ်ႈဢႃႉ။ ဢေႃႈ ၵႂၢမ်းမိူင်းႁဝ်းဢိူဝ်ႈ ၼႆဝႃႈ။ ၶႅမ်ႉသႃႇ ၶႅမ်ႉသႃႇၼႆႉ ဢဝ်မႃးတီႈ ၶႅမ်ႉသႃႇ ၵေႃႈငၢႆႈငၢႆႈၵၼ်ၼႃႇ။ တႄႇဝႃႈမၼ်း ၶႅမ်ႉသႃႇၼႆႉ ပဵၼ် ၶ ယပိၼ်း ဢပွတ်း မ ၽႅတ်ႈ ၸမ်ႈၼႃႈ ၶႅမ်ႉ ၼႃႇ ၸင်ႇၵွႆႈပဵၼ်ၶႅမ်ႉ။ တႄႇဝႃႈ ဢၼ်ၶူးၸိုၼ်ႈလၢတ်ႈၼႆႉသမ်ႉ ပဵၼ် ၶ ဢႄတၢင်ႇ မ ၽႅတ်ႈ ၸမ်ႈတႂ်ႈ ၶႅမ်ႉ ၼႃႇ ၶႅမ်ႉသႃႇ။ မၼ်းၵေႃႈလၢတ်ႈၸိူင်ႉၼႆ ပေႃးလၢတ်ႈတေႃႇၽႂ် လၢတ်ႈတႃႇသေႇဝႃႈ ဢိူဝ်ႈ ၶႅမ်ႉသႃႇလီၼေႃႈ ဢီႈသင်ဢႃႈၼႆ ၶႅမ်ႉသႃႇ။ လုင်းသြႃႇၵေႃႈ ထွမ်ႇလီလီႁေၵေႃႈ ၵွၵ်းဢဝ်ၶေႃႈၵႂၢမ်းမၼ်းၶေႃႈဢွၵ်ႇမႃးဝႃႈ ၶႅမ်ႉသႃႇ။ ဢိူဝ်ႈ ၸႂ်ႈ ၶႅမ်ႉသႃႇ ၶႅမ်ႉၵေႃႈၶႅမ်ႉ သႃႇၵေႃႈသႃႇ။ ဢၼ်ၼႆႉၵေႃႈ ပဵၼ်ၵႂၢမ်းတႆးတီႈမိူင်းၼိူဝ် ၵူၺ်းၵႃႈ မၼ်းၵေႃႈ ပဵၼ်ပွင်ႇၵၼ်ယူႇၵႃႈ တင်းႁဝ်းၵေႃႈ ပွင်ႇၵၼ်လီလီ ၶႅၼ်းၼႆလႄႈ ႁဝ်းၵေႃႈဢဝ်မႃးၸႂ်ႉၼႃႇ ပဵၼ်တူဝ်ၼပ်ႉၶႅမ်ႉၼႃႇ။ ၶႅမ်ႉသႃႇ ပေႃးသႃႇၼႆၵေႃႈ သႃႇၵူႈမဵဝ်း၊ ပေႃးၶႅမ်ႉၼႆၵေႃႈ ၶႅမ်ႉၵူႈမဵဝ်းၼႃႇ။ ၶႅမ်ႉသႃႇ။ မိူဝ်ႈၼႆႉ မႃးပၼ်တူဝ်ၼပ်ႉ တူဝ်ၼပ်ႉဢၼ်လႆႈမႃးတွၼ်ႈသူၸဝ်ႈ တႅမ်ႈလူင်းၵႂႃႇတႄႉ တႅမ်ႈသၢမ်တူဝ် ၵူၺ်းၵႃႈ လၢတ်ႈပၼ်သီႇတူဝ်။ သီႇတူဝ်ၼႆႉ ပေႃးသူၸဝ်ႈသႂ်ႇထႅင်ႈတူဝ်ၵေႃႈ ပဵၼ် 6453၊ ဢမ်ႇၼၼ်ၵေႃႈ သႂ်ႇတၢင်းပၢႆ 4536 ႁႂ်ႈၼႆ ၶႅမ်ႉ ၶႅမ်ႉတႄႉတႄႉၼႃႇ ၶႅမ်ႉတႄႉတႄႉ။ ၼႂ်းမၢႆၸၢၵ်ႈလၢတ်ႈသူၸဝ်ႈ ပေႃးသူၸဝ်ႈလႆႈၸႂ်ႉၸိူင်ႉၼႆၵေႃႈ လႆႈဝႃႈၶႅမ်ႉဢႃႉၼႃႇ။ မိူဝ်ႈၼႆႉ ဢဝ်တူဝ်ၼပ်ႉၶႅမ်ႉၶႅမ်ႉ မႃးလၢတ်ႈၵၼ်ၼႆၼႃႇ။ ပေႃးမီးၽႂ်ထၢမ်ၵေႃႈ တေတူၺ်းပၼ်ၼႃႇ ထၢမ်ၶိုၼ်ႈမႃးလႆႈၶႃႈၼႃႇ။ တူၺ်းႁေၵမ်း။ ပေႃးမီးၽႂ်ထၢမ် ၶႂ်ႈထၢမ်တူၺ်းဝႃႈ မၢႆၽူင်းၶႃႈ မၢႆၸၢၵ်ႈလၢတ်ႈၶႃႈ ပဵၼ်ၸိူင်ႉႁိုဝ်ၽွင်ႈ၊ မၢႆၸၢၵ်ႈလၢတ်ႈၶႃႈၼႆႉ ၸွင်ႇၸႂ်ႉလႆႈၼႃႇ၊ မၢႆၸၢၵ်ႈလၢတ်ႈၶႃႈၼႆႉ ၸႂ်ႉယဝ်ႉပဵၼ်ႁိုဝ်၊ ၸွင်ႇလီ ၸွင်ႇမၼ်းမီးငိုၼ်း ၸွင်ႇမၼ်းမီးတူဝ်ငိုၼ်း ၸွင်ႇမီးပိင်ႇၺႃႇ ပႃႇရမီႇ ဢမ်းၼၢတ်ႈ လွင်ႈလၢတ်ႈၵႂၢမ်းၸွင်ႇၶႅမ်ႉ လွင်ႈယူႇလီၸွင်ႇၶႅမ်ႉ ၵၢၼ်ငိုၼ်းၸွင်ႇၶႅမ်ႉ ၵၢၼ်ငၢၼ်းၸွင်ႇလီ ၸူၵ်ႈလၢပ်ႈၸွင်ႇမီး ဢမ်ႇၼၼ်ၵေႃႈ ပၢႆးယူႇလီၸွင်ႇပႃး ၸိူဝ်းၼႆႉၵေႃႈ ထၢမ်ၶဝ်ႈမႃး တႅမ်ႈလူင်းမႃးၶႃႈ။ တႅမ်ႈလူင်းမႃးၵေႃႈ တေတူၺ်းပၼ်။ တူဝ်ၼပ်ႉဢၼ်လႆႈၽွၼ်းလီၼႆႉ လူဝ်ႇပဵၼ် 969 ၼႃႇ။ ပေႃးသူၸဝ်ႈၶႂ်ႈႁူႉဝႃႈ တူဝ်ၼပ်ႉလႂ်ဢႃႇ ယူႇလီၵိၼ်ဝၢၼ်ၼႃႇ 969 ၼႃႇ။ ဢၼ်ၼႆႉၼႆႉ လၢပ်ႈၵေႃႈလီ ၸႂ်ၵေႃႈၵျေႃႇ ပၢႆးယူႇလီၵေႃႈၶႅမ်ႉၼႃႇ 969 ၼႃႇ။ ပွင်ႇပႃး 969 ၼႆႉ မၼ်း ပၢႆးယူႇလီၶႅမ်ႉၶႃႈ။ ၵမ်းလူး တူၺ်းၵမ်းလူး ဝႃႈႁိုဝ် 0952213559 ဢၼ်ၼႆႉ ႁႃမႂ်ႇၼႃႇ။ 0918966982 ဢၼ်ၼႆႉ ႁႃမႂ်ႇၶႃႈ။ 097789455455 ဢၼ်ၼႆႉ လီၶႃႈ။ ၸၢႆးၸွမ် ၸၢႆးၸွမ် ၸႂ်ႈၶႃႈ။ တူၺ်းပၼ်ၼႃႇၶႃႈၼေႃႈ။ 097789455455 ဢၼ်ၼႆႉ လီယူႇၶႃႈ။ 97 ၼႆႉ 97 79 ၼႆႉ ႁဵတ်းၵၢၼ်သင်ၵေႃႈ ၶိုၼ်ႈ ၵွပ်ႈပိူဝ်ႈဝႃႈ မီးၵူၼ်းၼပ်ႉထိုဝ်ၼမ်ၼႃႇ။ 77 ပဵၼ်ၵူၼ်းၵႆႉ၊ 78 ပဵၼ်ၵူၼ်းၸႂ်ၵႂၢင်ႈ ယဝ်ႉၵေႃႈ မီးငိုၼ်းၼမ် ပဵၼ်ပေႃႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်သထေး။ 789 ပဵၼ်ၼၵႃးၼႃႇ ပဵၼ်သထေး ပဵၼ်ၵူၼ်းမီးငိုၼ်း။ 7894 တၢင်းလၢတ်ႈလီၼႃႇ။ 7894 ၼႆႉ တၢင်းလၢတ်ႈလီ။ 945 ပဵၼ်ၵူၼ်းမီးပိင်ႇၺႃႇ၊ 4554 မီးၺၢၼ်ႇပိင်ႇၺႃႇ။ ယဝ်ႉၵေႃႈ 55 ၼႆႉ ပဵၼ်ၵူၼ်းၸႂ်လီၼႃႇ၊ 55 ၼႆႉ ပဵၼ်ၵူၼ်းၸႂ်လီ မီးထမ်းတြႃး ပဵၼ်ၵူၼ်းမီးၸႂ်ၽဵင်ႇပဵင်း။ 09917105549 ဢၼ်ၼႆႉ ႁႃမႂ်ႇၶႃႈ။ 0629524958 ဢၼ်ၼႆႉ လီၶႃႈ ၸႂ်ႉလႆႈၶႃႈ။ 0629524958 ၸႂ်ႉလႆႈၶႃႈ။ ဢၼ်ၼႆႉ 62 ၼႆႉ လၢတ်ႈသင်ၵေႃႈ ပဵၼ်ငိုၼ်းပဵၼ်ၶမ်းၼႃႇ 62 ၼႆႉၼႃႇ။ 29 ၼႆႉ ႁၢင်ႈလီဝႃႈ၊ 95 ၼႆႉ ၸႂ်လီ၊ 52 ၼႃႇ မီးသတိပိင်ႇၺႃႇ၊ 24 တၢင်းႁၵ်ႉလီ ငိုၼ်းလီ၊ 49 ပဵၼ်ၵူၼ်းမေႃႁဵတ်းၵေႃႉ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၼႃႇ။ 95 ႁဵတ်းၵၢၼ်ႁၢင်ႈၸွႆႈပိူၼ်ႈၵေႃႈ ပိူၼ်ႈၵေႃႈႁူႉၵျေးၸူးတွပ်ႇၶိုၼ်းႁႃႉ။ 58 ပဵၼ်ၵူၼ်းလၵ်းလႅမ်ၼႃႇ ပဵၼ်ၵူၼ်းလၵ်းလႅမ်။ 062785 0627854569 ၼႃႇ ၸႂ်ႈလႄႈၶႃႈ။ 09403749913 ႁႃမႂ်ႇၶႃႈ။ 09254899983 ဢၼ်ၼႆႉလီၶႃႈ လီတႄႉတႄႉၼႃႇ။ ၵဝ်ႈမီးသၢမ်တူဝ်ၵၼ်ၼႃႇ ၵေႃႈၼႆႉ 0906754522 ႁႃမႂ်ႇၶႃႈၼႃႇ။ 0830938472 ႁႃမႂ်ႇၶႃႈ။ မႂ်ႇသုင်ၶႃႈ။ မႃးသိုဝ်ႉပပ်ႉႁႃႉ၊ မႃးသိုဝ်ႉပပ်ႉလႄႈၶႃႈ။ ၶႂ်ႈမႃးထၢမ်လွင်ႈ ႁႃႉ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶႃႈႁဝ်းမီးၶႅၵ်ႇမႃးၶႃႈၼေႃႈ၊ ၶႃႈယွၼ်းလိုဝ်ႈၵၼ်ၼႆၵွၼ်ႇ ပေႃးဝႃႈတၼ်း ၵွႆႈမႃးဢုပ်ႇထႅင်ႈၶႃႈၼေႃႈ။ မႂ်ႇသုင်ၶႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၼွင်ႉၶဝ် ၵူႈၵေႃႉၵူႈၵူၼ်း ၽူႈထွမ်ႇငိၼ်းၵူႈၵေႃႉၶႃႈ၊ ယွၼ်းႁႂ်ႈၵူႈၵေႃႉ ယူႇလီမီးငိုၼ်း ႁၢင်ႈလီၶိုၵ်ႉပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။